တီႈယူႇတပ်ႉလွႆသႃႇ TNLA ၶဝ် လိုပ်ႈ တပ်ႉလွႆသႃႇၶႃႈၼေႃႈ။ TNLA ၶဝ် လိုပ်ႈႁႂ်ႈ ၸဝ်ႈၸႄႈဝဵင်း မၢႆ 24 ဢၢႆႈဢူင်းၵျေႃႇ လႄႈ ၵႅမ်ၸႄႈဝဵင်း ၸၢႆးလဝ်သႅင် ပူးၶႃး ၼႆၶဝ်ဝႃႈၼႃႇ။ ၸဝ်ႈၸႄႈတွၼ်ႈ ၸၢႆးသီႇႁႃႉ ၵႅမ်ၸႄႈတွၼ်ႈ ၶမ်းပၢင်ႇ ႁႂ်ႈၶၢႆႉၵႂႃႇယူႇ တီႈၼွင်ၵႂၢင် ၼႆၶဝ်ဝႃႈၼႃႇ။ ပဵၼ်ႁိုဝ်လႃႇ ၵေႃႈဝႃႈ ဢဝ်ပိူၼ်ႈလိုပ်ႈတေႃႇလိုပ်ႈၼိူဝ်ၼၼ်ႉၼႆလႃႇ ပီႈၼွင်ႉ သိုၵ်းတႆးႁဝ်းၼႆႉၼႃႇ။ ၸႄႈဝဵင်းမၢႆ 24 ၶဝ်ဝႃႈၼႃႇ ၸၢႆးဢူင်းၵျေႃႇၶဝ် တပ်ႉလွႆသႃႇၼႃႇ ၶဝ်ဝႃႈၼႃႇ။ TNLA ၶဝ် လိုပ်ႈၵႂႃႇ ႁႂ်ႈၵႂႃႇယူႇ တီႈၼွင်ၵႂၢင်ၼႆၶဝ်ဝႃႈ။ ပဵၼ်ႁိုဝ်လႃႇ တင်းၸဝ်ႈၸႄႈတွၼ်ႈ ၸဝ်ႈၸႄႈဝဵင်း ၸဝ်ႈၸႄႈတွၼ်ႈႁေၼေႃႈ ၸဝ်ႈၸႄႈဝဵင်းႁေ ၸဝ်ႈဢီႈသင်ဢီႈသင် လႆႈဢမ်ႇႁူႉၼႆၼႃႇ။ ၸၢႆးသီႇႁႃႉဝႃႈ လဝ်သႂ်ဝႃႈ ၸၢႆးလဝ်သႅင်ဝႃႈ ပူးၶႃးဝႃႈ ၸဝ်ႈၸႄႈတွၼ်ႈ ၸၢႆးသီႇႁႃႉဝႃႈ ၵႅမ်ၸႄႈတွၼ်ႈ ၶမ်းပၢင်ႇ ၼႆဝႃႈၼႃႇ ႁႂ်ႈၶၢႆႉၵႂႃႇယူႇတီႈၼွင်ၵႂၢင်ဝႃႈ။ ၼႆလႄႈ ပၢင်သွင်ပွၵ်ႈသၢမ်ပွၵ်ႈဢေႃႈၼေႃႈ။ ပဵၼ်ႁိုဝ်လႃႇ သိုၵ်းတႆး ဢဝ် TNLA ၶဝ် လိုပ်ႈသႂ်ႇလိုပ်ႈၵႂႃႇလႃႇဝႃႈ။ ယူႇလွႆသႃႇလီလီဢေႃႈၼေႃႈ ပိူၼ်ႈႁႂ်ႈလိုပ်ႈၵႂႃႇယူႇၼွင်ၵႂၢင်ၼႆဢေႃႈ။ ပဵၼ်ႁိုဝ်လႃႇၼႃႇ ၸၢႆးဢူင်းၵျေႃႇ ၶိုၼ်ႈမႂ်ႇၼႃႇ ၸၢႆးဢူင်းၵျေႃႇၼႆႉ ဢသၢၵ်ႈၸိုၵ်းလႆႈ 24 25 26 ၼႆၼႃႇၼႃႇ။ ပဵၼ်ႁိုဝ်လႃႇ ပိူၼ်ႈလိုပ်ႈဢွင်ႇႁိုဝ် ၼေႃႈ လိုပ်ႈႁဵမ်ၵလႃးၵေႃႈမႃး ၵူဝ်လႆႈပဵၼ်ပၢင်တိုၵ်းၵၼ် ၵူၼ်းမိူင်းႁမ်ႉၶၢႆႉဢႃႇၼႆ ၵူၼ်းမိူင်းႁမ်ႉပၢႆႈဢႃႇၼႃႇ။ ၵူၼ်းမိူင်းပၢႆႈႁႅဝ်လႃႈ ပႂ်ႉႁႄႉၸွမ်းတၢင်းႁႂ်ႈလႆႈ ပႂ်ႉၺွပ်းဢဝ်ၵူၼ်းဢွၼ်ႇဝႃႈၼႃႇ ၵူၼ်းၸၢႆးဢွၼ်ႇၼႆႉ 30 ၵေႃႉဝႃႈၼႆၼႃႇ တႃႇတေၵႂႃႇႁဵတ်းသိုၵ်းၶဝ်ၼၼ်ႉၼႃႇၵႂႃႇ။ ၼႆႉ တိုၵ်ႉလီတိုၵ်ႉငၢမ်းဢႃႇၼေႃႈ တိုၵ်ႉႁေ SSPP ၶဝ်ဝၼ်းႁႆးၼႆႉ မီးထႅင်ႈယဝ်ႉၼႃႇ တိုၵ်ႉငႅၼ်ႇ တိုၵ်ႉငႅၼ်ႇ သုတ်းငႅၼ်ႇသဵင်ႈယဝ်ႉဝႃႈ ဢမ်ႇၸၢင်ႈႁႂ်ႈႁိုဝ်ယဝ်ႉဝႃႈ။ ၶႂ်ႈဢမ်ႇၶႂ်ႈလီလီ ပႆလၵ်ႉၵႂႃႇ ပႃးထႅင်ႈၵႆႇၵူၼ်းမိူင်းသဝ်းတူၼ်မၼ်း တိုၵ်ႉလီၼႃႇ ၼႆယဝ်ႉဝႃႈ တိုၵ်ႉဝႃႈ တိုၵ်ႉၵေႃႈၼႃႇ။ ၸၢင်ႈပဵၼ်ၼႆ ၵူၼ်းၸၢႆးဢွၼ်ႇ 30 ၵေႃႉၵေႃႈ ၺွပ်းၵႂႃႇဝႃႈၼႆၼႃႇ တီႉၵႂႃႇဝႃႈၼႆၼႃႇ။ ဢၼ်ၵူၼ်းပၢႆႈၽေးၼၼ်ႉၼႃႇၼေႃႈ ပိူၼ်ႈၼႆႉပၢႆႈဝႆႉထႃႈၼၼ်ႉၼႃႇ ၶဝ် TNLA ၶဝ်မႃးလၢတ်ႈဝႃႈ တေပဵၼ်ပၢင်တိုၵ်းၵၼ်တင်းမၢၼ်ႈ ႁႂ်ႈၶႆႈၼႆလႃႈ ပိူၼ်ႈလႅၼ်ၶဝ် ၵႂၢမ်းလႅၼ်ႁႂ်ႈလႆႈတိုၼ်းႁူႉဢႃႈၶႃႈတေႃႈ ၵႂၢမ်းလွၵ်ႇသူႁႂ်ႈတိုၼ်းႁူႉၶႃႈတေႃႈ ဢွၵ်ႇဢွၵ်ႇပႆတိုၼ်း ၼႃႇ ဢွၵ်ႇဢွၵ်ႇတိုၼ်းႁႂ်ႈသိုၵ်းဝၢၼ်ႈႁႆးၼႆႉၵေႃႈ မီးထႅင်ႈႁႄႉယဝ်ႉ ၵူၼ်းလူင်ၶဝ်ၼၼ်ႉၼႃႇ ၸဝ်ႈၸႄႈဝဵင်း ၸဝ်ႈၸႄႈဝဵင်းမၢႆ 24 ၵေႃႈ ၵူဝ် ပေႃးသၼ်ႇတိၼ်းတိၼ်းၵေႃႈ ဢသၢၵ်ႈလႆႈၸႂ်လႆႈ 24 25 26 ၼႆႉ ၶိုၼ်ႈမႂ်ႇ ၵဵပ်းၶွၼ်ႇၵေႃႈ ႁဝ်းႁႅင်း ၽူၼ်ႉၽီ ၽူၼ်ႉၽီမၼ်းယဝ်ႉဝႃႈၼႆ ဢူင်းၵျေႃႇၼႆႉ ၼႃႇ တႄႉဝႃႈ ဢမ်ႇႁူႉၼႆႁႃႉၼႃႇ ပေႃးဢမ်ႇၸႂ်ႈ ဢမ်ႇလၢတ်ႈလေႃႇၼႃႇ လွင်ႈပဵၼ်တႄႉမၼ်းၼၼ်ႉၼႃႇ ဢၢႆႈလွႆၶေႃတႄႉ ဝႃႈၵူၼ်းမိူင်းထႆးၼႆႉ ၼႄတိၵ်းတိၵ်းၼႆ သႄႉတိၵ်းတိၵ်းၼႆ ၵမ်းသႄႉ လၢတ်ႈၸွမ်းဢၼ်တႄႉမၼ်းၵူၺ်းဢႃႈၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ။ ၵမ်ႈၽွင်ႈႁႂ်ႈတႆးၵၼ် ႁႂ်ႈႁူမ်ႈၵၼ် ၵမ်ႈၽွင်ႈဝႃႈ ၼူဝ်ႉ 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 ဢၢႆႈသင်လႄႈ ဢမ်ႇႁူႉၼႃႇ ဢမ်ႇၶႂ်ႈပၼ်ႁူမ်ႈၵၼ်ယဝ်ႉ။ တူၺ်း ၽိူဝ်ႇထိုင်မႃးတူၺ်း ၽူဝ်းၽႆးၼႆႉ ပဵၼ်ပလွင်ၼႆႉ ဢမ်ႇၶႂ်ႈပၼ်ႁူမ်ႈၵၼ်ဝႃႈ။ ၼႆၼႃႇၼႃႇ ၽၢၵ်ႇထိုင်ဝႆႉ ဢၢႆႈလွႆၶေႃမႃးလၢတ်ႈဢၼ်တႄႉမၼ်းဢိတ်းၼေႃႈ ၼႃႇ။ ၵူၼ်းပၢႆႈၽေး ဝႃႈတေပဵၼ်ပၢင်တိုၵ်းၵၼ်တင်းမၢၼ်ႈၼႃႇ လွႆမႃးလွၵ်ႇ လွႆမၼ်းၸႂ်ႈ TNLA ၶဝ်မႃးလွၵ်ႇ လွႆတႄႉမၼ်းမီးယူႇၼိူဝ်လွႆၼႆႉ မၼ်းၸၢင်ႈႁႂ်ႈလွၵ်ႇ TNLA ၶဝ်မႃးလွၵ်ႇ ၼေႃႈ ႁႂ်ႈၶၢႆႉၵႂႃႇယူႇ တၢင်းၼွင်ၵႂၢင်ဝႃႈ ၵႂႃႇယဝ်ႉဝႃႈ သွင်ႇယဝ်ႉဝႃႈ ၵေႃႈမႆႈပိုတ်ႇထိုင်တီႈၼွင်ၵႂၢင် ဢဝ်ၵေႃႈ ပိူၼ်ႈၼႆႉ ၸႂ်ႉၶၢႆႉၵႂႃႇထႅင်ႈတၢင်းလႂ် ၼႆႉ ၸႂ်ႉမိူဝ်ႈဝၼ်းႁႆးၵေႃႈယဝ်ႉ ၼႃႇ။ ၼႆႉႁဝ်းဝႃႈ သိုၵ်းတႆးဢၼ်ဝႃႈၼႆႉ ပႆၺွပ်းထႅင်ႈၵူၼ်းပၢႆႈၽေးၵႂႃႇၼႆ 30 ၵေႃႉၼႆႉၼႃႇ ပီႈ ၵဵပ်းလႆႈၵေႃႈ ၺွပ်းၼိုင်ႈ ဢၼ်ဝႃႈၼႃႇ။ သုတ်းတီႈဝႃႈ သူတမ်းႁဵတ်းပၼ်ၵၢၼ်တႆး သူဢမ်ႇတမ်းလူဝ်ႇၺွပ်းယဝ်ႉဝႃႈ လုၵ်ႈဢွၼ်ႇၼၼ်ႉၼႃႇ လုၵ်ႈဢွၼ်ႇၵူၼ်းတႆးၼၼ်ႉၼႃႇ မၼ်းတေမူၺ်ႉၵွပ်ႈသူယဝ်ႉဝႃႈ။ ၵုမ်ႇ TNLA ၶဝ် ပၢင်ၵွႆႁဵတ်းၼႆၼႃႇ ပၢင်တၢႆႁဵတ်းၼႆၼႃႇ ၵမ်းပေႃႉဝႃႈ ၵမ်းမႃးထုပ်ႉဝႃႈ တၢႆၵမ်းၵေႃႉသွင်ၵေႃႉၼၼ်ႉၼႃႇ ၼေႃႇတႅၼ်းၶိူဝ်းတေမူတ်း ၽၢၵ်ႇထိုင်ၵူၼ်းလူင်ဝၢၼ်ႈႁႆး ဢၼ်ဢွၵ်းဢေႃတိုၼ်ႇၸိူဝ်းၼၼ်ႉၼေႃႈ ၸဝ်ႈဢွၵ်းဢေႃတိုၼ်ႇၸိူဝ်းၼၼ်ႉၼေႃႈ ၼႃႇ ၽၢၵ်ႇထိုင်ဝႆႉ ဢမ်ႇၶႂ်ႈလၢတ်ႈၵေႃႈ ဢမ်ႇယိူၼ်ႉလႆႈၼႃႇ ၼႆႉၼႃႇ ၶေႃႈမုၼ်းမၼ်းတႄႉ ၽႅဝ်မႃးမိူဝ်ႈဝႃး ၽူင်းလီၶွင်ၽူင်းဢဝ်ဝၼ်းၼႆႉၼႃႇ ၵွႆၽီဢဝ်ၼႃႇ လူဝ်ႇႁဵတ်းၼိုင်ႈၼႃႇ ၵွၵ်းပဵၼ်မူတ်းဢိူဝ်ႈ ၼႆႉၼႃႇၼေႃႈ ၶေႃႈမုၼ်းမၼ်းၼႆႉ လႆႈမႃးယဝ်ႉဝႃႈ တေပႆႇၸၢင်ႈလၢတ်ႈ ၼႆႉ လၢတ်ႈတႃႇလဵဝ်ၼႆႉၼႃႇၼေႃႈ ပဵၼ်ႁိုဝ်ဝႆႉလႃႇ ပႆႁဵမ်ၵလႃး ပႆလၢၵ်ႈပႃးၵႆႇၵူၼ်းမိူင်းၼႆႉၼႃႇ ယၢၵ်ႈၼႃႇ ဢမ်ႇတၼ်း တေႃႈဢမ်ႇလႆႈၵိၼ်လႆႈယႅမ်ႉမႃး တေႃႈ ၼမ်ႉၶမ်း ဢူဝ်ႇၶေႇ ဢၼ်ၼႆႉ မႃးၵွင်ႈပူႇ တီႈၼႆႈဝႃႈ မႃးၵွင်ႈၼႆႉ ပႆႇတၼ်းၼႆႉ မၼ်းဢဝ်တူဝ်သႅၼ်းသီႇတႃးလႄႈ လႄႈ ၶွင်ႈငူင်ႈၼႆႉ ထွင်ႇလူင်းမႃးယႃႉတေႃႈ ပေႃးလႄႈ ထွင်ႇလူင်းပႆႇယႃႉ ၼွင်ႉ တင်းၼမ်ႉလၢၼ်ႈ တင်းၼမ်ႉၶမ်းၼႆႉ ထွင်ႇႁႂ်ႈလႆႈလႃႈ သုတ်းတီႈဝႃႈ ၸဝ်ႈၸႄႈဝဵင်းၶဝ် ပိူၼ်ႈၼင်ႇႁႅမ်တၢႆ ၼေႃႈ ဢမ်ႇတၼ်းလီတၢႆယဝ်ႉၼႆႉ ၸဝ်ႈၽူင်းၼုမ်ႇၼႆႉ တႄႉၸွၵ်းၸႂ်တႄႉၼႃႇ လူဝ်ႇၸဝ်ႈၽူင်းၼုမ်ႇၼႆႉ ၸႂ်လမ်မႃးၼႆႉၼႃႇ ၸႂ်လမ်ၼႃႇဝႃႈ။ ၽူႈယႂ်ႇၵူၼ်းလူင်ၶဝ်ၼၼ်ႉၼႃႇ ႁူဝ်လူင်ႁူဝ်လၢင် ၵေႃႉႁူဝ်လူင် ၵေႃႉႁူဝ်လၢင် မူၼ်ႈသူႁူဝ်သႃႇ ပႆတၢင်းမႅၼ်ႈသဵၼ်ႈၸိူဝ်းၼၼ်ႉ ပၼ်ယိုဝ်းလူင် ပၼ်တွပ်ႇတႅၼ်းလူင် ၼႃႇ ပၼ်တွပ်ႇတႅၼ်းၶိုၼ်းလူင် ငိူဝ်ႈ သိုၵ်းငိူဝ်ႈၼႃႇ ဝႃႈၼႆႁႃႉၼႃႇ။ၵူၼ်းလူင်မၼ်းၼႃႇ ငိူဝ်ႈ ပိူၼ်ႈယိပ်းၵိၼ်ၶေႃးတႆးႁဝ်း ပေႃးပဵၼ်ၼႆ ၸိုၵ်းဝႃႈငိူဝ်ႈတေႃႇပိူၼ်ႈၶဝ်ၵေႃႈ ၸင်ႇဝႃႈ ႁိုဝ်ဝႃႈငိူဝ်ႈယဝ်ႉဝႃႈ ၵွင်ႈသူပျွင်းႁေႃပႆသဵင်ႈဢယဝ်ႉတေႃႇ ပေႃးတႃႇတေယိုဝ်းလွႆ တႃႇတေယိုဝ်း ၽီဢႅတ်ႇလႅဝ်ၼႆ ၵွင်ႈသူပျွင်းႁေႃပႆလႄႈၶႃႈတေႃႇ မၢၵ်ႇဢမ်ႇဢွၵ်ႇလႆႈဢဝ်ၶႃႈတေႃႇ ထၢမ်တူၺ်းယူႇ ၵူၼ်းလူင်မၼ်းၼႃႇလုၵ်ႈဢွၼ်ႇမၼ်းတႄႉ ၶႂ်ႈႁႅမ် ယွၼ်ႉပိူဝ်ႈဝႃႈ ၼေႃႇတႅၼ်းၶိူဝ်းၶဝ် ပိူၼ်ႈဢဝ်တၢႆ ပိူၼ်ႈပေႃးၸႂ်လေႃႇၼႃႇ ၼႆ ၵူၼ်းဢွၼ်ႇမၼ်းၼႃႇ။ ယွၼ်ႉပိူဝ်ႈဝႃႈ ၵေႃႉႁူဝ်လူင် ဢၼ်ပႆတၢင်းမႅၼ်ႈသဵၼ်ႈ ပဝ်ႇပဝ်ႇသူတ်းသူတ်းတႄႉ ယႃႇႁဵတ်း ယႃႇႁဵတ်း။ ႁဝ်းတႆႈတဵၼ်းပၼ်ၵေႃႈလႆႈယဝ်ႉၼႆ တေဝႃႈၼႆၵေႃႈၼေႃႈ။ လိူဝ်ႁေတႆႈတဵၼ်း ငိူဝ်ႈႁေ ငိူဝ်ႈႁေ ၵူၼ်းလူင်ဝၢၼ်ႈႁႆးၼႆႉၵေႃႈ မီးထႅင်ႈယဝ်ႉဝႃႈ သူၸၢင်ႈၵိၼ်ဢႅင်ႇ သူပႄႉမႃးငိူဝ်ႈၵႂၢမ်းလၵ်းဢၼ်ၼႆႉၼႆႉ မီးလႃႈႁႃႉတေႃႈ။ ငိူဝ်ႈပႆတႄႉ ငိူဝ်ႈဝႃႈၼႆႉ ႁႃငိူဝ်ႈၼႆႉ မၼ်းလႆႈၸၢင်ႈမႃးမီးတီႈလၢတ်ႈယဝ်ႉဢႃႈ။ ပိူၼ်ႈပႂ်ႉဝၢင်းပႅတ်ႈ လွႆႁဝ်း ၵူၼ်းၵေႃႈလွႆတီႈတီႈၵေႃႈဝႃႈ လွႆၼႆႉမၼ်းမီးယူႇ မၼ်းမီးၵူႈတီႈ ပေႃးလွင်ႈလွႆ ၼႂ်းမိူင်းလႂ်ၵေႃႈမႃး မီးၵူႈတီႈ လွႆၼႆႉလႄႈ TNLA ဢူၺ်းလီသူၼၼ်ႉၼႃႇ TNLA ၼၼ်ႉၼႃႇ။လႄႇတပ်ႉဢၽွႆး လႄႇတပ်ႉဢၽွႆးၼေႃႈ ၸွမ်လူဝ်ႇဢႃႈၼႆႉ ၶူးပၸႃႇတႃႇမၼ်းၼႆႉၼေႃႈ မၼ်းဢႃႈပၢၵ်ႇလႆႈဝႃႈ ငိူဝ်ႈဝႃႈ ငိူဝ်ႈဝႃႈ ၶဝ်ငိူဝ်ႈမူတ်းဢႃႈ ဢီႈသင်မႃးဢမ်ႇၵေႃႈ ႁူၶဝ်ၵေႃႈဢမ်ႇႁူႉဢႃႈ ဢီႈသင်မႃးဢမ်ႇဢွၵ်းဢေႃၶဝ် ဢီႈသင်မႃးဢမ်ႇတူဝ်ၶဝ် ဢီႈသင်မႃးၵုမ်းၵေႃႈ ႁူၶဝ်မူတ်းဢမ်ႇႁူႉ သုမ်ႇၵေႃႈ ႁူၶဝ်မူတ်းဢမ်ႇႁူႉ ငိူဝ်ႈဝႃႈ ငိူဝ်ႈယဝ်ႉဝႃႈ ငိူဝ်ႈႁဵတ်းၼႆၵေႃႈ မီးထႅင်ႈယဝ်ႉဝႃႈၼႃႇ။ ဢၼ်လၵ်းၼႆႉ မီးလၵ်းဢဝ်ၶူဝ်းၶွင်ၵူၼ်းမိူင်းႁႄ ၵႂႃႇတီႉပုၵ်ႇၵႃႉပုၵ်ႇၵႄႇ ၵူၼ်းမီးတၢင်းႁူႉတၢင်းႁၼ်ႁႄၼႆၼႄႇ ၶဝ်လၵ်းၵႂႃႇၸိူင်ႉၼႆ တႃႇတေယိုဝ်းၶိုၼ်း TNLA ၶဝ်ၼႆႉ မၢၵ်ႇၵွင်ႈၶဝ်ပျွင်းႁေႃပႆယဝ်ႉဢႃႈ ပျွင်းၵွင်ႈၶဝ်ႁေႃပႆယဝ်ႉဢႃႈ တိုၼ်းယိုဝ်းလႆႈယဝ်ႉဢႃႈၼႃႇ။ၸဝ်ႈၽူင်းႁၼ်ၼႆႉ ၸဝ်ႈၽူင်းၼုမ်ႇၼႆႉတႄႉ ၸႂ်လမ်ၼေႃႈ ယွၼ်ႉပိူဝ်ႈဝႃႈ ၵူၼ်းမၼ်းလႆႈလူႉသုမ်းၼႆႉၼေႃႈ။ ၼႆႉၼႃႇ ဢၢႆႈလွႆၶေႃၼႆႉ ဢၢႆႈသွင်ပွၵ်ႉယွၵ်ႇ ဢၢႆႈမႃၶမ်ႁူၼႆႉ တိုၼ်းလၢတ်ႈဢွၵ်ႇ ဢၼ်ၼႆႉ မႃးလၢတ်ႈဢွၵ်ႇ ပိူဝ်ႈလၢတ်ႈတႄႉ ဢမ်ႇလႆႈလူးၼေႃႈ။ ၵဝ်ၵေႃႈႁၼ်ၸႂ်မႂ်း ၵဝ်ပေႃးမႃးလၢတ်ႈတႄႉ ဢမ်ႇလႆႈ ၵမ်းၶေႃးမႃးပီးတိူဝ်ႉၼႃႇ။ၵေႃႉႁူဝ်မႂ်းတႄႉ မိူၼ်ၸိူင်ႉၵႂႃႇသႂ်ႇပၼ်းႁႂ်ႈလႆႈ ၵႂႃႇလူႇၵႂႃႇတႄႉ ဢမ်ႇႁူႉလူး ၼႃႇ။ ဢၢႆႈလွႆၶေႃ ၸၢင်ႈဝႃႈႁိုဝ်မႃးဝႃႈ ၵေႃႈဢမ်ႇၸၢင်ႈဝႃႈႁိုဝ်ယဝ်ႉဢႃႈၼႃႇ။ ၼေႃႇတႅၼ်းၶိူဝ်းတႄႉ တေမူၺ်ႉၸွမ်းၼႃႇ ၸုမ်း SSPP သိုၵ်းတႆးငိူင်ႉမၼ်းႁႆႈဝႆႉယဝ်ႉဢႃႈ။ ဝႃႈတႄႉ သိုၵ်းတႆးငိူဝ်ႈၵူၺ်းဝႃႈၼႃႇ၊ မၼ်းၸိုဝ်ႈဝႃႈ လၵ်းလွၼ်ႉၼႆ ၸိူင်ႉၼႆ။ ဢဝ်ပိူၼ်ႈၸွၵ်းၺွၵ်းၶဝ် ပူတႂ်ႈပူၼိူဝ် ႁဵတ်းၼႆၼႄႇ၊ ပူသၢႆႉပူၶႂႃ ႁဵတ်းၼႆၼႄႇ။ မၼ်းလီဝႃႈ မိူင်းၵူၼ်းႁိုဝ်။ ၼႃႇ ၺွပ်းၵွၵ်းႁူဝ်သူ ၸွၵ်းၸူးၵၼ်ႁေၵေႃႈ ပိူၼ်ႈဢဝ်ပူၵႂႃႇတၢင်းတူၵ်း ၵႂႃႇတၢင်းတူၵ်း၊ ပိူၼ်ႈဝႃႈ ပူၵႂႃႇတၢင်းဢွၵ်ႇ ၵႂႃႇတၢင်းဢွၵ်ႇႁေ ပိူၼ်ႈပူၵႂႃႇတၢင်းသၢႆႉ ၵႂႃႇတၢင်းသၢႆႉတၢင်းၶႂႃ ႁဵတ်းၼႆဢႃႈ။ ၼႆႉႁဝ်းဝႃႈ သိုၵ်းတႆးတေဢဝ်ဝၢၼ်ႈမိူင်းမၼ်းဝႃႈၼၼ်ႉၼႃႇ၊ ႁဝ်းဝႃႈ ပႆႇမႃးတီႉထႅင်ႈၵူၼ်းမိူင်းႁေၼႃႇ၊ ၵူၼ်းမိူင်းပၢႆႈၽေးၼႆႉ ပိူၼ်ႈပၢႆႈတၢင်းယၢပ်ႇၽိုတ်ႇ ပၢႆႈတၢႆ၊ သူၵႂႃႇၺွပ်းပိူၼ်ႈႁႅင်းပဵၼ် 30 ၵေႃႉၼႆႉ ဢဝ်ၵႂႃႇႁဵတ်းသိုၵ်းၼၼ်ႉၼႃႇ။ ဢၼ်ၼႆႉၼႆႉ ၵဝ်ၵူဝ် TNLA ႁဝ်းပၢင်ၵွႆပႅတ်ႈထႅင်ႈ။ မၼ်းတေၵွႆပႅတ်ႈတိၵ်းတိၵ်း ၼႃႇ။ ၽၢၵ်ႇထိုင်ဝႆႉၼႆႉ ဝၢၼ်ႈႁႆးၼၼ်ႉၼႃႇ တမ်ႈဢဝ်ဝၢၼ်ႈဢဝ်မိူင်းသင်လူင် ဢဝ်ပိူၼ်ႈပိတ်းလဵၼ်ႈၼႆႉႁိုဝ် ၵွၵ်းႁူဝ်သူၼၼ်ႉၼႃႇ၊ ပဵၼ်မွၵ်ႇပူၼ်ႉလုင်းပိူၼ်ႈၼႆႉႁိုဝ် ၵွၵ်းႁူဝ်သူၼၼ်ႉၼႃႇ။ သိုၵ်းၵေႃႈဢမ်ႇမီးပၢႆးဝူၼ်ႉ မႃးၶႂ်ႈႁဵတ်းသိုၵ်း ႁဵတ်းမႃးပဵၼ် ဢီႈမိူဝ်ႈဢႄႇမျႃးၸိင်ႇပႆႇၵိူတ်ႇလူးၼႃႇ၊ ဢႄႇမျႃးၸိင်ႇပိူၼ်ႈထဝ်ႈယဝ်ႉဢႃႈ။ ၸိူၵ်ႈႁႃငိူင်ႉငၢင်ႈၵႂႃႇၼႃႇ ၼႂ်းသိုၵ်းဝၢၼ်ႈႁႆးၼႆႉ ၸိူၵ်ႈပဵၼ်ငိူင်ႉငိူင်ႉဢေႃႈ သိုၵ်းငိူင်ႉၼႆဝႃႈၼႆဢႃႈဝႃႈ။ ဢၢႆႈလွႆၶေႃ ဢၢႆႈသွင်ပေႃႈယွၵ်ႇ ဢၢႆႈမႃၶမ်း ႁူဝ်မႃးၶႂ်ႈၵႂႃႇထွမ်ႇ သဵင်ၵဝ်ၵေႃႈ မႃးဢဝ်ၵႂႃႇထွမ်ႇလႃႈၼႃႇ ၼႃႇ။ မႂ်းၵေႃႈ ပေႃးႁႃတီႈယူႇ ပေႃးဢမ်ႇမီးယဝ်ႉ ႁႃလၢႆႉသူတ်ႉတီႈ ပိူၼ်ႈၸွတ်ႇမၼ်းသဵင်ႈဢၼ်ၼႂ်း ပရိဝေႇၼ်ႇ ဢၼ်တီႈႁိမ်းႁွမ်းမႂ်းယူႇၼၼ်ႉၼႃႇ ပိူၼ်ႈၸွတ်ႇ ပိူၼ်ႈၸီႉသဵင်ႈယဝ်ႉဢႃႈ။ ယွၼ်ႉပိူဝ်ႈမႃးပဵၼ်မႃၶမ်းႁူဝ် မၼ်းၸင်ႇဢွၵ်ႇၵႂႃႇတၢင်းလႂ်ဢႃႈ ၼႃႇ။ ဝေႇလႃးတႄႉ ႁႃယူႇၼႂ်းပိုၼ်ႉတီႈ ယူႇၼႂ်းပိုၼ်ႉတီႈ ၵေႃႈၶႂ်ႈၶူဝ် ၵေႃႈၶႂ်ႈၶူဝ်ႁဵတ်းၼၼ်ၼႃႇ ပိူၼ်ႈႁဝ်းၵေႃႈ မၼ်းဢမ်ႇလႆႈၵိၼ် ၵဝ်ၵေႃႈဢမ်ႇၸၢင်ႈဝႃႈမႂ်းၵႃႈၼေႃႈ ဢၼ်ဝႃႈ ဢမ်ႇၸၢင်ႈဝႃႈႁိုဝ်ယင်းမႂ်းၼႃႇ။ ပိူၼ်ႈႁဝ်းၵေႃႈ ဢီႈသင်ၸၢင်ႈမႃးလဵင်ႉတွင်ႉမႂ်း ဢမ်ႇၸၢင်ႈဢဝ်ဢႅင်ႇ မႃးလဵင်ႉသႆႈမႂ်းလႄႈ လႄႈဢဝ်ၼမ်ႉလုၵ်ႈပုမ် ၼႃႇ။ တီႈယူႇမႃးၵေႃႈ တိုၵ်ႉပေႃးတၼ်းမႃၶမ်းႁူဝ်ဢဝ်ဢႃႈ ဢမ်ႇၸၢင်ႈၵႂႃႇတၢင်းလႂ်။ ဢၼ်ၼႆႉ မႃးလူဝ်ႇလႆႈလၢတ်ႈဢဝ်ၼႆႉၼႃႇ လွင်ႈတၢင်းၼွင်ၵႂၢင်ၼႆႉဢႃႈ။ ဢေႃႈ TNLA လူး ပျေႃႇၼႄလႄႈ သၶၢၼ်းတိတ်ႉ သၶၢၼ်းတိတ်ႉ ၼမ်ႉၶမ်း သၶၢၼ်းတိတ်ႉ ယႃႇတွႃႇလႄႈ ပႃးမႃး မႃးထူး မႃးယႃႇတွႃႇလႄႈ ပႃးမႃး မႃးထူး။ ဢၶူႈၶႃႈၸႃႉ ဢၢႆႈတီႈဢွၼ်ႇလၢႆး ပေႃးမႃးလဵင်ႉသႃႇၼႆလႄႈ ၺႃႇသႃႇၼႆလႄႈ လူဝ်ႇၽၼ်းယႃႈ ဝိဝိသေႃး တုတမိ တီႈဢွၵ်ႇထႄႉဝႆႉ ၸႅၼ်ႇၼေႃႈလႄႈ သူ ဢၢႆႈတီႈတႆးပွႆး ပႃႇၽိတ်ႉသႃႇ ဢၵျွမ်းသီႇတဝူႇလႄႈ TNLA လူး ဢၢႆႈတီႈၵဝ်ႇၵၢင်ႉလူး ၼေႃႈ PDF ဢႃႈ AA ဢႃႈ တႃႇလႄႈ တႆးပွႆး ၵႆႉၼႆၸႃႉလႃႈ ၽိတ်ႉသႃႇ ဢၵျွမ်းသီႇတဝူႇ ဢၢႆႈတီႈဢွၼ်ႇလၢႆး ပေႃးမႃးလဵင်ႉသႃႇၼႆ လူဝ်ႇလူမ်ႇယႃႈၽၢၼ်ႇ ပီႈမႃး တယုၵ်ႉဢေႃႈ လႅတ်ႈႁႂ်ႈမႃးဢၢတ်ႇထႃႈ ပီႈပီႈ ပႃႇၽိတ်ႉတႆးၼႆတႃႇလႄႈ တီႈၶူၺ်းၵွင်ႈလႄႈ ႁဝ်းပႃးမႃး မႃးတီႈဝူႇ တီႈၶူၺ်းဢူၵ်းသူႇလႄႈ ယွႃႇထႅင်ႈမႃးဝႆႉ ပိတ်ႉပိတ်ႉၼႆလႄႈ ပႃးထူးလႄႈ တႃႇလႄႈ ပီႈတူႈလူႇထူး တတ်းၸိၼ်ႇၼႃႇ တၶူႈဝႆႉတူႈလူႇ ယွႆႇထႃႈၼႆလႃႇပေႃး သိတ်ႉတႃးတႆးတႄႉ ဢမ်ႇႁူၵ်းတူဝ် ဢေႈတီႈ မိၼ်းဢွင်ႇလၢႆႇသိတ်ႉ ဢၵျၢၼ်ႇၽႅတ်ႈတမႃးတႆးၼႆလႃႇ ဢမ်ႇႁူၵ်းတူဝ်ပေႃး ၼႃႇ ပီႈတူႈလူႇထူးလႄႈ လၢတ်ႈတႆးၼႆလႄႈ ယွႃႇထႅင်ႈမႃး ၸွင်ႇဢၵႃႇၵွႆႇလူၵ်ႈလႆႈ ဢိင်လႄႈ ဢၵႃႇၵွႆႇလူၵ်ႈလႆႈ တႃႇဝႄႈ ၶႂ်ႈလၢတ်ႈၼႃႇ ပေႃးမေႃၵႂၢမ်းမၢၼ်ႈ ၼေႃႈ လၢတ်ႈၵႂၢမ်းမၢၼ်ႈၼမ်ၼမ် ၵႂၢမ်းပေႃးမေႃ လႆႈၵႂႃႇၵေႃႈ ယူႇၼႂ်းတႃႇမိုဝ်းမၢၼ်ႈၵူၺ်း လႆႈၸႂ်ႉငိုၼ်းမၢၼ်ႈၵူၺ်းၼင်ႇၵဝ်ႇ။ မၼ်းၸိုဝ်ႈဝႃႈ လႆႈသင်မႃး မဵၼ်ႈမႃးၶူပ်းမႃးငၢၼ်းၵၼ်ၼႆႉ မႃၸိူဝ်းၼႆႉ မႃသၢမ်သီႇတူဝ်ၸိူဝ်းၼႆႉ မႃးၶူပ်းၵၼ်ၼႂ်းဝၢၼ်ႈတႆးၸိူဝ်းၼႆႉ ဝႃႈမႃၵေႃႈယဝ်ႉဝႃႈ ဢမ်ႇၸႂ်ႈၵူၼ်းလူး ဢမ်ႇၸႂ်ႈသိုၵ်း ဢမ်ႇၸႂ်ႈသိုၵ်းလုၵ်ႉၽိုၼ်ႉ ၶဝ်မီးတၢင်းယိူင်းဢၢၼ်း ယိူင်းမၢႆၶဝ်ဢီႈသင်မီး ၶဝ်ၶႂ်ႈယိူင်းဢၢၼ်းဝႆႉ ႁႂ်ႈၵူၼ်းၶဝ်လႆႈယူႇလီၵိၼ်လီၵူၺ်းယဝ်ႉဢႃႈ။ သိုၵ်းတႆးငိူင်ႉႁဝ်း ဝၼ်းႁႆးၼႄႇၼႆႉ ငိူင်ႉႁႂ်ႈငိူင်ႉဢႃႈ။ ယႃႇဝႃႈတေတိုၵ်းဢႃႈ ယႃႇဝႃႈတေႁႄႉၵူၼ်းမိူင်းဢႃႈ တေႃႈ ယႃႇဝႃႈတေႁႄႉၵူၼ်းမိူင်းဢႃႈ။ ၵူၼ်းၶဝ်တႄႉ ၶဝ်ဢမ်ႇႁႄႉလႆႈ။ ႁႂ်ႈမၼ်းၸိုၵ်းမႃးၵႄႈပူႇထႅင်ႈတိၵ်းတိၵ်း ၸိူင်ႉႁိုဝ်ၼၼ်ႉ တၢင်းၼွင်ၵႂၢင်ၼၼ်ႉ ပိူၼ်ႈပႆၽေးၼၼ်ႉ တေႃႈလဵဝ်ၼႆႉ ပဵၼ်ပၢင် ပဵၼ်မႃၶူပ်းၵၼ်ၼၼ်ႉၼႃႇ၊ ပိူၼ်ႈပႆမႃၶူပ်းၵၼ်ၼၼ်ႉၼႃႇ။ သူမႃးၵဵပ်းဢဝ်ၵႂႃႇထႅင်ႈ မႃးႁႄႉၵဵပ်းဢဝ်ထႅင်ႈ ၸွမ်းတႂ်ႈၸွမ်းတၢင်းၼႆႉ 20 30 ၵေႃႉ ဝွတ်ႈ ႁၢႆ ၼႃႇ။ ၵူဝ်ၶဝ်ဢွၵ်ႇယၢင်ႇၵေႃႈၼၼ်ႉ ၸႂ်ႈႁိုဝ် မၼ်းၵေႃႈလၢၼ်ႇဢွၵ်ႇၵႂႃႇယဝ်ႉဝႃႈၼႃႇ ၶဝ်မၼ်းၼႃႇ။ ၵူဝ်ဢဵမ်ႇယႃႉၸိင်ႇယွင်ႇႁူႉ ဢဵမ်ႇယႃႉၸိင်ႇယွင်ႇ မၼ်းလိူၵ်ႈၵႂႃႇႁူႉဢႃႈ တူၺ်းလူး ၼႃႇ။ ပေႃးႁူႉၵေႃႈ မၼ်းဢမ်ႇယူႇလႆႈ ၶႂ်ႈလၢတ်ႈဢႃႈၼႃႇ ၼၢင်းၶႂ်ႈလၢတ်ႈ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇ ဢၢႆႈမႃၶမ်ႁူဝ်ႉၼႆႉတႄႉ မၼ်းဢမ်ႇႁတ်းလၢတ်ႈ လၢတ်ႈလႃႈလႃႈ ၸိူင်ႉၼႆ လူဝ်ႇမႃးၸွႆႈသိုၵ်းတႆး လူဝ်ႇမႃးၸွႆႈသိုၵ်းတႆး ႁၢမ်ႈၸွႆႈလူး ႁဝ်းမီးလုၵ်ႈမီးလၢၼ် ႁၢမ်ႈၸွႆႈလူး ၵူဝ်တၢႆဢွင်ႈ ၵူဝ်ပိူၼ်ႈဢဝ်တၢႆ မီးၵႃႈမီးၶၼ်။ ၼႃႇ ယွၼ်ႉပိူဝ်ႈဝႃႈ ဢၢႆႈလွႆၶေႃၼႃႇ ၸဝ်ႈသူႉမႃးလဵင်ႉဢၢႆႈလွႆၶေႃၼႃႇ ပိူၼ်ႈၸင်းၼႃႇ ပိူၼ်ႈၸင်းမႃးမူတ်းဢႃႈၼႆႉ ပေႃးလွင်ႈတႆးၼႆႉၼႃႇ ဢၢႆႈလွႆၶေႃမႃးလၢတ်ႈၼႆႉ ဢၢႆႈလိင်းလူမ်းမႃးလၢတ်ႈၼႆႉ ဢဝ်ပိူၼ်ႈၸင်းတႆးမူတ်းမူတ်းဢႃႈၼႆႉ ဝၼ်းမိူဝ်ႈၼႆႉ ၸင်းပႃးဝၼ်းႁႆးထႅင်ႈဝၼ်းၼႆႉ ၼႃႇ ၸဝ်ႈၽူင်းႁၼ်ၶဝ် ၸဝ်ႈသူႉၸိူဝ်းၼႆႉ ပိူၼ်ႈၸင်းပႃးထႅင်ႈဝၼ်းၼႆႉ ၶႂ်ႈႁူႉၵေႃႈ ၼႃႇ ယွၼ်ႉပိူဝ်ႈဝႃႈ ၸဝ်ႈသူႉၼႆႉ ဢွၵ်းဢေႃမၼ်း ပေႃးတေဢမ်ႇဝၢတ်ႇ ဢမ်ႇ ပေႃးတေဢမ်ႇပျႃး ဢမ်ႇ တၢင်းဢဝ်မႃးလဵင်ႉ ဢၢႆႈသဝ်းၼဝ်ႈ ဢၢႆႈမီးႁူၼွၼ်းပႆထဝ်ႈဢၼ်ဝႃႈၼႃႇ ဢမ်ႇမီးတီႈယူႇတီႈၵိၼ်ၼႃႇ ဢၢႆႈတိုၵ်းၼၼ်ႉၼႃႇ ဢဝ်မႃးလဵင်ႉဝႃႈ ပိူၼ်ႈၸင်းပႃးမူတ်းယဝ်ႉဝႃႈ ဝၼ်းမိူဝ်ႈၼႆႉ မၼ်းမႃးလၢတ်ႈႁႂ်ႈပိူၼ်ႈၸင်းတႆးၵူၺ်းဢႃႈ ဝၼ်းမိူဝ်ႈၼႆႉၼႃႇ ၸဝ်ႈသူႉၶဝ် ၶႃႈလႄႈ ထၢၵ်ႇထိုင်ဝႆႉ ၸဝ်ႈသူႉၶဝ် ဢွၵ်းဢေႃ ပေႃးတေဢမ်ႇၵႅပ်ႈႁႃႉတေႃႈ။ ၼႃႇ ဝႃႈၼႆဢႃႈ ဝႃႈ မၼ်းပဵၼ်လွင်ႈတႄႉလူးၼႆႉ ဢမ်ႇၸႂ်ႈဝႃႈလၢတ်ႈလဵၼ်ႈလူးၼႆႉၼႃႇ လၢတ်ႈလွင်ႈဢၼ်မႅၼ်ႈမႅၼ်ႈမၼ်းၵူၺ်း ဢမ်ႇလူဝ်ႇလၢတ်ႈဢၼ် ဢၼ်ၼႆႉဝႃႈ ဢၼ်ၼႆႉ ဢမ်ႇလူဝ်ႇလၢတ်ႈ ပၢင်ဢၼ်မႅၼ်ႈမႅၼ်ႈမၼ်းၼၼ်ႉၼႆႉ ၵူၼ်းမိူင်းပႆတၢင်းတုၵ်ႉၶ ပႆမႃးယူႇၸွမ်းတႃႇလႄႈ ႁႄႉဢဝ်ၵူၼ်းမိူင်းလႄႈ ၵေႃႈႁဵတ်းသိုၵ်းလႄႈၼႃႇ 30 ၵေႃႉလႄႈၼႃႇ ဝူၼ်ႉတူၺ်းဢဝ်လႃႈၼႃႇ ပႆႁူႉၶဝ်မီးမွၵ်ႈၵၼ်ၼႆငႄႈ တႄႉတႃႇတေဢဝ်ဝၢၼ်ႈဢဝ်မိူင်းတႄႉ သုတ်းတီႈဝႃႈပိူၼ်ႈဝႃႈၼၼ်ႉၼႃႇ တူၺ်းပုင်ႇဢဝ်ဝၢၼ်ႈႁႆးၼႆႉတႄႉ ဝႃႈၶဝ်ႈၵႂႃႇၼႂ်းၼႃႈတီႈၶဝ်ၼႆႉတႄႉ မိူၼ်ၵူၼ်းပႂ်ႉၵဵၵ်ႉပိူၼ်ႈၼႆႉၼၼ်ႉၼႃႇ တီႈၸင်ႇဝႃႈ မိူၼ်ၵူၼ်းပႂ်ႉၵဵၵ်ႉပိူၼ်ႈၵူၺ်းဝႃႈ ၼႃႈၶတ်းၼႆႉ ၼႃႈၶတ်းဢဝ်ဝၢၼ်ႈဢဝ်မိူင်းၸဝ်ႈဝႃႈ ပဵၼ်ၵူၼ်းပႂ်ႉၵိၼ်ပိူၼ်ႈၵူၺ်းဝႃႈ ၶႂ်ႈႁူႉၵေႃႈ ၼႆႉၼႃႇ ယွၼ်ႉပိူဝ်ႈဝႃႈ ၵူၼ်းလူင်ငိူဝ်ႈ ၵူၼ်းလူင်ဢွၵ်းဢေႃ ဢမ်ႇပေႃးတဵမ်ၵႅပ်ႈၼႃႇ ၵူၼ်းလူင်မီးတၢင်းႁူႉဢႃႈ ၵူၼ်းလူင်ငိူဝ်ႈလၢႆလၢႆဢႃႈၼႃႇ ဝၢၼ်ႈႁႆးၼႆႉ ၵူၼ်းလူင်ၶဝ်ၼႆႉ ပဵၼ်ၵူၼ်းလူင်ငိူဝ်ႈလၢႆလၢႆဢႃႈ ၶူဝ်လွမ်လွမ်လႅမ်လႅမ် ၸိူဝ်းၼၼ်ႉၼႃႇ ၸိုဝ်ႈလုင်းသိူဝ်ထႅၼ်ႈ ၸဝ်ႈသိူဝ်ထႅၼ်ႈ ဢၼ်ဝႃႈၼႃႇ ၸဝ်ႈသိူဝ်ထႅၼ်ႈ ဢၼ်ဝႃႈ ပႆတၢင်းပေႃး ပူတႂ်ႈပူၼိူဝ် ပႃးတင်းၶွၼ်ႉတဝ်ႈ မႅၼ်ႈသဵင်ႈၼၼ်ႉ ၸဝ်ႈဢဝ်မႃးႁဵတ်းၽူႈၼမ်း ဢဝ်မႃးႁဵတ်းၽူႈယႂ်ႇၵူၼ်းလူင်သူၼၼ်ႉၼႃႇ ငိူဝ်ႈႁႃႉၼၼ်ႉ သူငိူဝ်ႈႁႃႉ ႁဝ်းဝႃႈငိူဝ်ႈယဝ်ႉဝႃႈၼႃႇ ဢၼ်လႅတ်းလႅတ်းသႄးသႄး မီးတင်းၼမ်တင်းလၢႆၵႂႃႇ လူဝ်ႇလႆႈပဵၼ်ႇဢဝ်ၵႂႃႇ ၸိူင်ႉၶိင်းသိူဝ်ထႅၼ်ႈ တႄႉလူဝ်ႇလႆႈဢဝ်မႃးႁဵတ်းဢဝ်လူး လုင်းၶုၼ်သႅင် ၸိူင်ႉၼႆၼႃႇ လၢတ်ႈၵႂၢမ်းၵေႃႈဢမ်ႇၶႂ်ႈပီႈယဝ်ႉ ၸင်ႇဢဝ်မႃးႁဵတ်းထႅင်ႈၼႆ ပီႈႁိုဝ်ထႅင်ႈယဝ်ႉဝႃႈ ၼႃႇ လူဝ်ႇပျွင်း ၸိူင်ႉၼႆ လူဝ်ႇလႅၵ်ႈ ၵူၼ်းၼုမ်ႇသႅၼ်းလုၼ်ႈမႂ်ႇၼႆႉ ပိုတ်ႇလိူဝ်ပိုတ်ႇႁိူဝ်ႈလူး ဢွင်ႇပွႆႇဢွင်ႇပိူဝ်ႉ ၸိူင်ႉၼၼ်ၵေႃႈမီးဢႃႈ ႁႅင်းသုင်ဢဝ်ႁဵတ်းဢႃႈ မၼ်းတေလၵ်းလႅမ်မႃးႁေ ၼႆၵွၼ်ႇၼႃႇ တေလၵ်းလႅမ် ယွၼ်ႉဝႃႈၵူၼ်းလူင်သုင်ငိူဝ်ႈၼၼ်ႉၼႃႇ ပိူၼ်ႈဢဝ်တၢႆၵမ်းၵေႃႉသွင်ၵေႃႉၵေႃႈ တေႃႈတႄႉဝႃႈ လႆႈတႆႈတဵၼ်းပၼ်ၼႄႇ ၼႃႇ တေႃႈတႄႉဝႃႈ လႆႈတႆႈတဵၼ်းၵေႃႈ လႅမ်လႅမ်ၼႄႇ ၵၢၼ်တွပ်ႇတႅၼ်း ဝႃႈၼႆႁႄႉလႃႈႁႃႉ မၼ်းၸင်ႇဝႃႈ ယဝ်ႉဝႃႈ လွင်ႈဝၢၼ်ႈႁႆးၼၼ်ႉၼႃႇ ၵမ်းပိူၼ်ႈၼႃႇ ၸႂ်ႉၶႆႈတူၵ်း ၶႆႈတူၵ်း ပိူၼ်ႈၸႂ်ႉၶႆႈဢွၵ်ႇ ၶႆႈဢွၵ်ႇ မၼ်းၸင်ႇဝႃႈ ယဝ်ႉဝႃႈၼႃႇ တိုၵ်ႉတႅၵ်ႇယဝ်ႉဝႃႈ တႅၵ်ႇၵၼ်မႃးၼၼ်ႉၼႃႇ တင်းၵျွၵ်ႉႁေ ၸုပ်ႇလိူတ်ႈၵူၼ်းၼႃႇ တင်းသလၢတ်ႇသေ တင်းလၵ်းသေ သိုၵ်းဝၢၼ်ႈႁႆးၵူၼ်းၼႃႇ တိုၵ်းတႅၵ်ႇဢဝ် ပေႃးလွင်ႈဝၢၼ်ႈႁႆးၼႆႉ မၼ်းၸၢင်ႈၵႂႃႇတၢင်းလႂ်ယဝ်ႉဢႃႈ။ လူၺ်ႈပိူၼ်ႈၸၼ်ယွၵ်ႇၶဝ် ၽတ်ႉတႂ်ႈၽတ်ႉၼိူဝ် ႁဵတ်းၼၼ်ၵူၺ်းယဝ်ႉဢႃႈ။ ပဵၼ်သိုၵ်းၵေႃႈ ၵႂႃႇဝႃႈ ၶမ်းၵႆႇၶူဝ်ဢႃႈၶႃႈ။ ဝၢင်းၵမ်းၵေႃႈ ၶႂ်ႈၶူဝ်ဢႃႈ ၵေႃႈၶႂ်ႈၶူဝ်ႁၢင်ႈၶဝ် ႁဵတ်းၼႆႁႃႉ၊ ပဵၼ်သိုၵ်းဢီႈသင်ၼႆ သိုၵ်းငိူဝ်ႈငႃႈဝႆႉၼၼ်ႉၼႃႇ၊ သိုၵ်းဢမ်ႇလၵ်းလီဝႆႉ သိုၵ်းၸိူဝ်းၼႆႉ၊ သိုၵ်းလၵ်းတေႃႇၵူၼ်းမိူင်း။ ပၢႆႈဢမ်ႇပႆႇပၢႆႈ လီလီငၢမ်းငၢမ်း သပ်းၵႂႃႇပႃးထႅင်ႈ ၵႆႇၵူၼ်းမိူင်းၼႃႇ၊ မၼ်းၵေႃႈတိုၵ်းၼႆယဝ်ႉဢႃႈ။ လွင်ႈဝႃႈ ၶီႈလၵ်းၶီႈလိူတ်ႈ ဝႃႈၼႆႁႄႉၼႃႇ။ ၵူၼ်းမိူင်းတႄႉ ဢမ်ႇႁူႉပၢႆႈတၢင်းတၢႆၼေႃႈ၊ ၶဝ်တႄႉ ဢမ်ႇႁူႉ ပေႃးလူဝ်ႇလႆႈ ယဵတ်ႈသႆႈလေႃႇတႅၵ်ႇၶဝ်ၼႃႇ။ ႁဝ်းပဵၼ်ၵူၼ်းၼွၵ်ႈဢႃႈ ၵူၼ်းဝၢၼ်ႈၼွၵ်ႈၼႃႇ ယဵတ်ႈသႆႈလေႃႇတႅၵ်ႇ တွင်ႉၶဝ်တီႈမႅၼ်ႈၵေႃႈ ပေႃးၼၼ်ႉၼႃႇ။ ပဵၼ်ၶူဝ်းၶွင်ၵူၼ်းႁိူၼ်း ၵူၼ်းဝၢၼ်ႈၵူၼ်းမိူင်းဢႃႈ ၶဝ်ဢမ်ႇဝႆႉ ၶဝ်ဢမ်ႇဝူၼ်ႉယဝ်ႉဝႃႈ လူဝ်ႇႁႂ်ႈတွင်ႉၶဝ်တဵမ်ဢႃႈ။ တွင်ႉႁႃတဵမ် မႄႈၵေႃႈႁဝ်းၼွၼ်း ပိူဝ်ႈၵႂၢမ်းထုၵ်ႇတၢင်းၵေႃႈ TNLA ႁႂ်ႈပေႃႉထုပ်ႉႁႂ်ႈတၢႆဢွင်ႇႁႂ်ႈၼႆၼႆၵေႃႈယဝ်ႉဢႃႈ ၼႃႇ။ ပဵၼ်ပီႈဢၢႆႈလူင်ပိူၼ်ႈဝႃႈလႆႈ ၸဝ်ႈဝႃႈလႆႈ ပဵၼ်ပီႈဢၢႆႈပိူၼ်ႈၼႃႇ ဢဝ်ၼွင်ႉၸၢႆးထုပ်ႉလႄႈၼႆ တၢႆဢွင်ႇလႄႈၼႆ ပေႃးတၢႆၵေႃႈ ဢဝ်တဵၼ်းမႃးတၢႆ ၵေႃႉလႅမ်လႅမ်ႁႂ်ႈၼႆ လီဢၢႆပိူၼ်ႈၼႃႇ လီဢၢႆၽီ လီဢၢႆၵူၼ်းဢိတ်းၼေႃႈ။ လီဢၢႆၵူၼ်း လီဢၢႆမႃ ႁၢင်ႈလီလဵဝ်လီလဵဝ် ၸွမ်းၵိဝ်ႇဢိတ်းၼေႃႈ ၵူၼ်းလူင်ဝၢၼ်ႈႁႆးၼၼ်ႉၼႃႇ။ ပႆဝူၼ်ႉသူ ပေႃးဢမ်ႇမီး ဢမ်ႇတဵမ်တူဝ်ဢိတ်းၼေႃႈ။ ပေႃးဝႃႈသိုၵ်း TNLA ၶဝ် မၢၵ်ႇၵွင်ႈၶဝ် မႃးၼႂ်းၼႃႈတီႈၶဝ်တႄႉ ၶဝ်တွပ်ႇတႅၼ်းၵမ်းလဵဝ် တွပ်ႇတႅၼ်း တႅၼ်းပိူၼ်ႈၶၢႆပဵၼ်ၼႅပ်ႇ ပဵၼ်ၼႅပ်ႇယူႇ တွပ်ႇတႅၼ်းလႆႈ ယင်းမၼ်းလႆႈဢႃႈ။ ပေႃးမၢၵ်ႇၵွင်ႈၼႆႉ ပဵင်းႁေႃယဝ်ႉဝႃႈ ဢမ်ႇဢွၵ်ႇလႆႈဢႃႈ။ ယႃႇပေဝႃႈတွပ်ႇတႅၼ်းၼႃႇၼႃႇ ပိူၼ်ႈၸႂ်ႉၶႆႈသူလႆႈ ၶႆႈယွၵ်းယွၵ်း။ ယႃႇပေဝႃႈ မၢၵ်ႇၵွင်ႈမၼ်းမႃးတူၵ်းၼႂ်းၼႃႈတီႈသူဢႃႈၼႃႇ။ မၢၵ်ႇၵွင်ႈပႆႇတူၵ်း သူပ်းပိူၼ်ႈလၢတ်ႈႁႂ်ႈသူ ပေႃးၶႆႈယွၵ်းယွၵ်းယဝ်ႉဢႃႈ။ လီဢၢမ်းၼမ်ႉငိူဝ်ႈသူဝႆႉၼႆၼႃႇ။ လီဢၢမ်းၼႆႉ ဢမ်ႇလီဢၢမ်းသင် ၼႃႇ လီဢၢမ်းသင် လီဢၢမ်းဢၼ်ၼႆႉၵူၺ်းယဝ်ႉဢႃႈ။ ပဵၼ်ဢီႈသင်ၵႂႃႇ ၼႂ်းသိုၵ်းဝၢၼ်ႈႁႆးၼႆႉ ဝူၼ်ႉၸွမ်းသူ ပေႃးဢမ်ႇပွင်ႇဢဝ်ဝႃႈၼႃႇ။ ပွင်ႇႁႂ်ႈဢီးလႄႈဝႃႈ ႁဵတ်းၶိုၼ်းၸိူင်ႉပီၼၼ်ႉဝႃႈၼႃႇ။ ႁဵတ်းၶဝ်ၵၼ် တေတႃၽူဝ်ၵၼ်ၶိုၼ်းဢဝ်ၼႆၼႃႇ။ မၼ်းလွတ်ႈတႄႉၼႃႇ။ ပေႃးယူႇပွတ်းၸၢၼ်းတၢင်းမၢၼ်ႈ ႁဝ်းမႃးယူႇၸွမ်းၵၼ်ၼေႃႈ ၵဵၵ်ႉၸမ်ၵၼ်တူင်ႇၼႆႉၼႃႇ။ TNLA ၶဝ်ၵေႃႈဢမ်ႇယုမ်ႇလေႃႇ ၸႂ် SSPP ၶဝ်ၼႆႉ ၶဝ်ယူႇၸမ်မၢၼ်ႈၼေႃႈ ၶဝ်ပဵၼ်ၸမ်မၢၼ်ႈၼေႃႈၼႆႉ။ ပွတ်းႁွင်ႇႁဝ်းမႃး ၶဝ်ပဵၼ်ဢူၺ်းလီၵၼ်တင်း TNLA ၶဝ်လူင်ၼႆႉ။ ပွတ်းၸၢၼ်းၵေႃႈ သႂ်ႇၶူဝ်းမၢၼ်ႈ သႂ်ႇၶူဝ်း SSPP မၢၼ်ႈၼၼ်ႉၵေႃႈ SSP သႂ်ႇၶူဝ်းမၢၼ်ႈ ႁႂ်ႈၶဵဝ်မိူၼ်ၵၼ်ၼေႃႈၼေႃႈ။ ပွတ်းႁွင်ႇၵေႃႈ သႂ်ႇၶူဝ်း TNLA TNLA သႂ်ႇၵေႃႈပဵၼ် သႂ်ႇၶူဝ်း SSP ၵေႃႈ SSPP သွင်ၽီႇ တပ်ႉၵၼ်ၶိုၼ်းၼႆႉၼႃႇ SSP တႂ်ႈ SSP ၼိူဝ် လႆႈၼႆၵူၺ်း လႆႈႁဵတ်းသိုၵ်း SSPP ဢဝ်ဝၼ်းႁႆးၼႆႉ ႁဝ်းလႆႈမႃးဝႃႈ သိုၵ်းတႆးလီဢၢႆပိူၼ်ႈ ပိူၼ်ႈၼၼ်ႉၵေႃႈ ၽွင်ႈဝႃႈ ၶွမ်ႇမႅၼ်ႉမႃး ပႆႇလၢတ်ႈဝႃႈ တႆးၼႆႉ သိုၵ်းတႆးၼႆႉ လီဢၢႆပိူၼ်ႈၼႆႉ ၸဝ်ႈၵေႃႈၸႂ်ႈတႄႉၼႃႇ ဢဝ်ပိူၼ်ႈလိုပ်ႈလဵၼ်ႈ ႁေႃႈလဵၼ်ႈ လမ်းလဵၼ်ႈ ပေႃႉလဵၼ်ႈ ႁႅမ်လဵၼ်ႈ ႁဵတ်းၼႆၼႆႉၼႃႇ။ ၸင်ႇဝႃႈႁိုဝ်ယဝ်ႉဢႃႈ ငိူဝ်ႈႁဵင်ငိူဝ်ႈၼႆႉ ဢမ်ႇမီးထႅင်ႈဢႃႈ ဢႅင်ႇမႃးဢၢမ်ႇၶဝ်ဝႆႉ ပႆႇတၢင်းႁူဝ်ၼေႃႈ။ TNLA ၶဝ် ဢၢမ်ႇႁႂ်ႈၽႂ် ႁႂ်ႈမၢၼ်ႈ ဢၢမ်ႇႁႂ်ႈၽႂ် ႁႂ်ႈဝၢမ်း ဢၢမ်ႇၶဝ်ႁႂ်ႈၽႂ်ၼႆႉ ငိူဝ်ႈမူတ်းယဝ်ႉၼႃႇၼႆႉ ငိူဝ်ႈဝႃႈ ငိူဝ်ႈယဝ်ႉဝႃႈၼႃႇ မၼ်းလၵ်းလီယဝ်ႉဢႃႈ မၼ်းလၵ်းလီယဝ်ႉ။ ဝူၼ်ႉတူၺ်းၼေႃႈ 11 ၵေႃႉ တီႈၸႄႈလၢၼ်ႉၼႆႉၼေႃႈ တၢႆၼႆႉၼေႃႈ။ ယဝ်ႉတဵၼ်းၵေႃႉလႅမ်လႅမ်ဢႃႈ မႃးမဵဝ်းဢမ်ႇၸႂ်ႈၵူၼ်းၼႃႇ ၵူၼ်းတႆးတၢႆၼႃႇ ပိူၼ်ႈဢဝ်တၢႆၼႃႇ။ ယဝ်ႉတဵၼ်းၵေႃႉလႅမ်လႅမ်ၼႆႉ မၼ်းဢမ်ႇပေႁိၼ်ႉပေၵၢၵ်ႇၼႆဢိတ်းၼႃႇ။ တၢႆႁဝ်းတၢႆၼႆႉၼႃႇ ၶႂ်ႈလီႁိုဝ် ၶႂ်ႈႁၢႆႉႁိုဝ်ၵေႃႈယဝ်ႉဢႃႈ မၼ်းပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းႁဝ်းဢႃႈၼေႃႈ။ မၼ်းပဵၼ်ၼေႃႇတႅၼ်းၶိူဝ်းႁဝ်းဢႃႈ။ ႁဝ်းလူဝ်ႇလႆႈၸဵပ်းၸႂ်ၵႂႃႇ ႁဝ်းလူဝ်ႇလႆႈတွပ်ႇတႅၼ်းၵႂႃႇၼႆႉ ဢမ်ႇႁတ်းတွပ်ႇ ဢဝ်တဵၼ်းမႃးတွပ်ႇတႅၼ်း ၵေႃႉလႅမ်လႅမ် ႁႄႁူဝ်လွမ်လွမ်လႅမ်လႅမ် ၸူးပဵၼ်ၸႅၼ်ႇပဵၼ်ၸႅၼ်ႇ ဢလူဝ်း လီဢၢႆၽီ လီဢၢႆၵူၼ်း လီဢၢႆမႃ ႁၢင်ႈလိတ်းယူႇ လိတ်းယူႇ ၸွမ်းၵျူႇႁႂ်ႈဢိတ်းၼေႃႈ ၼႃႈ။ မွင်ၸႂ်ၵေႃႈ မွင်ၸႂ်ၼႂ်းၸႂ်ႁႄႉလႃႈ သူဢမ်ႇတွပ်ႇတႅၼ်းပိူၼ်ႈလႆႈ။ တႆးတဵၼ်းၼႆႉ ပိူၼ်ႈၼႆႉ ၶႂ်ႈၶူဝ် ဢၼ်ၵူၼ်းပေႃႉတၢႆသူၼၼ်ႉၼႃႇ၊ ဢၼ်ၵူၼ်းယိုဝ်းတၢႆ TNLA ၼၼ်ႉၼႃႇ ပိူၼ်ႈၶႂ်ႈၶူဝ်သူၼၼ်ႉ၊ ၶႂ်ႈၶူဝ်တင်းသူပ်း ၶႂ်ႈၵေႃႈ ၶႂ်ႈၶူဝ်ပႃးတင်းၵူၼ်းထႅင်ႈ ပိူၼ်ႈထႅင်ႈၵွၼ်ႇၼေႃႈၼႃႇ။ ယွၼ်ႉပိူဝ်ႈသူငိူဝ်ႈ ယွၼ်ႉပိူဝ်ႈသူငိူဝ်ႈ ယွၼ်ႉပိူဝ်ႈသူဢမ်ႇလၵ်း။ ပိူဝ်ႈသိုၵ်းလၵ်း မၼ်းပဵၼ်ၼႆလေႃႈ။ ပိူဝ်ႈသိုၵ်းလၵ်းၼႆႉ မၼ်းလူဝ်ႇမီးဢူၺ်းလီ။ ၼႂ်းမိူင်းဢၼ်လဵဝ်ၵၼ်ၼႆႉ မီးဢူၺ်းလီ မၼ်းလၵ်းလေႃႈၼႆၼႃႇ မၼ်းငိူဝ်ႈ။ မိူင်းတႆးဢေႃႈ ယႃႇယႃႇ ၵႂႃႇပဵၼ်ဢူၺ်းလီပိူၼ်ႈၼႃႇ ၼႆငိူဝ်ႈ ႁဵတ်းၼႆၵႂႃႇ ဢမ်ႇလႆႈထႅင်ႈ ငိူဝ်ႈၼႃႇ လူဝ်ႇဢူၺ်းလီလေႃႈ။ ဢူၺ်းလီၼႆႉ လူဝ်ႇၼွၵ်ႈမိူင်းလႄႈၼႆႉ ဢူၺ်းလီၼႆႉ မိူင်းတေႃႇမိူင်းၼႆႉ ဢူၺ်းလီၼႆႉ ၼႂ်းမိူင်းလဵဝ်ၵၼ်မႃး ႁဵတ်းဢူၺ်းလီၵၼ်ၼႆႉ ငိူဝ်ႈၵႂႃႇယဝ်ႉဝႃႈ။ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈၽိုၼ်ႉၸိူင်ႉႁိုဝ်လႆႈ ယွၼ်ႉပိူဝ်ႈဝႃႈ သူႁဵတ်းဢူၺ်းလီပိူၼ်ႈၼႃႇ။ ငိူဝ်ႈႁေ ဝၼ်းႁႆးၼႆႉ ဢမ်ႇမီးထႅင်ႈယဝ်ႉဢႃႈ။ SSPP ၸီႇၸီႇၸေႃႇၸေႃႇ ၶဝ်ၸိူဝ်းၼႆႉၼႃႇ FPNCC ၼႆႁႃႉ တေႃႈႁႃႉ ဢမ်ႇႁူႉ ဢမ်ႇမေႃဢင်းၵိတ်ႉဢွၵ်ႇၼႃႇ။ ၼႆႉ ထူးသင်ၼႃႇ လႆႈပိူၼ်ႈယဵပ်ႇၵွၵ်းႁူဝ်သူဝႆႉၼႃႇ ၼႆႉ လႆႈၼႆႉ ၵႂႃႇႁဵတ်းဢူၺ်းလီပိူၼ်ႈၼႃႇ။ ငိူဝ်ႈႁေၼႆႉ ဢမ်ႇမီးထႅင်ႈဢႃႈ။ ငိူဝ်ႈႁေ သိုၵ်းဝၼ်းႁႆးၼႆႉ ဢမ်ႇမီးထႅင်ႈ။ မႂ်းၶႂ်ႈဢဝ်ၵႂႃႇထွမ်ႇၵေႃႈ ဢဝ်ၵႂႃႇထွမ်ႇၼၼ်ႉၼႃႇ။ ဢၢႆႈလိင်းတိူၵ်ႈၵၼ်လွႆၶေႃၼႆႉၼႃႇ ဢၢႆႈမႃၶမ်ႁူဝ်ၼႆႉ မႂ်းၶႂ်ႈဢဝ်ၵႂႃႇထွမ်ႇ ဢဝ်ထွမ်ႇမႃး ယွၼ်ႉပိူဝ်ႈဝႃႈ သိုၵ်းတႆးငိူဝ်ႈ ယူႇယိပ်းႁႅင်းၵွင်ႈၼႃႇ ၵေႃႈလၢတ်ႈမႃးလူး ယိပ်းမႆႉၵႅင်ႈၶီႇ ၽႂ်မႆႉၵႅင်ႈၶီႇမၼ်းၼႃႇ တႆးလီႁဵတ်းၼႆၵေႃႈၼေႃႈ ပိူၼ်ႈတေဢမ်ႇလႆႈၼႄသူ ပိူၼ်ႈတေဢမ်ႇလႆႈဝႃႈ ၼႂ်းႁူဝ်ပၢၵ်ႇၼႆႉၼႃႇ ၼႂ်းႁူဝ်ပၢၵ်ႇၼႆႉ ပိူၼ်ႈဢမ်ႇဝႃႈ SSPP SSPP လီ 80% ၼႆႉ တႅင်ႈႁၢမ်းလၢတ်ႈတေႃႇၼႃႇ ၼႂ်းႁူဝ်ပၢၵ်ႇၼႆႉ ၼႂ်း 80% ၼႆႉ 85% ၼႆႉ ပိူၼ်ႈပေႃးဝႃႈ SSPP ဢမ်ႇလီ ပိူၼ်ႈဝႃႈၶဝ်ငိူဝ်ႈလူး မၼ်းလူဝ်ႇလႆႈၽိတ်းၸႂ်ဢႃႈ မၼ်းလူဝ်ႇလႆႈၽိတ်းလူးၼႆႉ ပိူၼ်ႈလၢတ်ႈၸွမ်းမၼ်းသိုဝ်ႈလူး ၼႃႇ ဢမ်ႇလူဝ်ႇလႆႈၸႂ်လမ်လူး ၸႂ်လမ်ၵေႃႈ သူယူႇယၢပ်ႇၵူၺ်း ယွၼ်ႉပိူဝ်ႈသူငိူဝ်ႈ ၼႃႇ ဢၢႆႈလိင်းလူး ဢၢႆႈလွႆၶေႃဝႃႈၼၼ်ႉၼႃႇ ပိူၼ်ႈတႆးႁဝ်းၼႆႉ လႆႈၵဵၵ်ႈၼႃႇ ပွႆးယူႇၼၼ်ႉၼႃႇ ၵဵၵ်ႈၵေႃႈ သုတ်းတီႈ ၸုမ်း SSPP ၶဝ်ၼၼ်ႉၼႃႇ ဢွၼ်ပိူၼ်ႈႁဵတ်းလူးပွႆး ဢွၼ်ပိူၼ်ႈႁဵတ်းပွႆးဢႃႈၼေႃႈ။ ၵဝ်ၼႅင်ႈတေႃႇမႂ်း မႂ်းၼႅင်ႈတေႃႇၵဝ် ၵဝ်ၼႅင်ႈသၢႆႉ မႂ်းၼႅင်ႈၶႂႃ ၵေႃႈမႆႈပၢႆၼိုင်ႈၶူဝ်း ဢယႃႇၼိုင်ႈၶူဝ်း ၵူၼ်းႁိူၼ်းႁေလႄႈ မႃးႁႃၵဵပ်းၵိၼ် ၶွၼ်ႇၸွမ်းသႅင်ႇ ပိူၼ်ႈမႃးၶၢႆပွႆး မႃးႁိမ်ၵၼ်လႄႈ ၵေႃႈလၵ်ႉၵွင်ႈတပ်ႇၵၼ် ႁႂ်ႈမႃးပဵၼ်ၸုမ်းလဵဝ်ၵၼ်ၼေႃႈ ၼၼ်ႉၼႆႉ ဢမ်ႇလီဢၢႆပိူၼ်ႈႁႃႉၼႆဢႃႈ။ မႃးၽိတ်းၵၼ် ၵူၼ်းလူင် ၵူၼ်းၼႃႈပွႆး ပေႃးလႆႈႁႄႉဝႆႉ ၸိုဝ်ႈသဵင်ဢမ်ႇၼဝ်ႈႁႃႉ ၸိူဝ်းၼႆႉ။ လွင်ႈၵဵပ်းၵိၼ်ၶွၼ်ႇဢၼ်ၼႂ်းပွႆးၼႆႉ ၸွမ်းၶၢႆ ၸွမ်းပိူၼ်ႈမႃးၶၢႆ ၸွမ်းၼႂ်းပွႆးၼႆႉ မႃးပွႆးၵၢင်ၶမ်ႈၼႆႉလႃႈ မႃးၵဵပ်းၶွၼ်ႇၼႃႇ မႃးၵဵပ်းၶွၼ်ႇ လၢၼ်ႉၶၢႆၼႂ်းၵၢတ်ႇ ၼၼ်ႉ လၢၼ်ႉၶၢႆၼႂ်းပွႆး သႅင်ႇၶၢႆၼႂ်းပွႆး ၶဝ်ႈသဵၼ်ႈၶဝ်ႈသွႆးၸိူဝ်းၼႆႉ ၼေႃႈ ၵူႈၸိူဝ်ႉၵူႈပိူင်ဝႃႈၼေႃႈ ပိူၼ်ႈမႃးၶၢႆပွႆး ႁိမ်ၵၼ်ၵဵပ်းႁေ မၼ်းလေႃႇၵၼ်ဝႃႈၼႆ ၸၢၵ်ႈၵွင်ႈႁေၵေႃႈ ငႃးၵၼ်ဝႃႈၼႆ ပေႃးထိုင်မႃးတူၺ်းမႃး ပဵၼ်သိုၵ်းၵၼ် ပဵၼ်ၵူၼ်းၸုမ်းလဵဝ်ၵၼ်ၼႆႉ ၼႆႉၼႃႇ သိုၵ်း SSPP တင်းသွင်ၸုမ်း မႃးတၢပ်ႇၵၼ်ၼႆႉ လီဢၢႆပိူၼ်ႈႁႃႉ လီဢၢႆပိူၼ်ႈဢိတ်းၼႄႇ။ ပႄႉဢိုပ်းပႄႉယၢပ်ႇၵေႃႈပဵၼ်ၼၼ်ၼေႃႈ။ ၼႆႉၼႃႇ ႁဵတ်းပွႆးၼႆႉ ၸုမ်း SSPP ၶဝ်ဢွၼ်ႁဵတ်းၼႃႇ မႃးၼႄပိူၼ်ႈ တႆးၼႆႉၵျိူၵ်ႈပွႆး ႁဵတ်းပွႆးၼႂ်းမိူင်းထႆးၼႆႉ ၼႆလႃႇ။ ၵျိူၵ်ႈမိူၼ်ၵၼ်ၼႆဝႃႈ ပွႆးၼႆႉတႄႉၼႃႇ ၽွမ်ႉမိူၼ်ၵၼ်ၼႆဝႃႈ ပေႃးလွင်ႈပွႆးၼႆႉ ယႃႇပေဝႃႈ ၽႂ်လႃႇ ၸုမ်း SSPP ၽွမ်ႉႁဵတ်းပွႆးတေႃႇတႃႇသေႇ ၼႃႇ ၼႂ်းဢိူင်ႇသႅင်ၵႅဝ်ႈၵေႃႈ သူဢမ်ႇႁဵတ်းႁိုဝ် ၸဝ်ႈသူႇလူဝ်ႇလႆႈဢဝ်ၵုသူဝ်ႇ လူႇငိုၼ်း 50 သႅၼ် တီႈၵျွင်းသႅင်ၵႅဝ်ႈၼၼ်ႉၼႃႇ လူဝ်ႇလႆႈမႃးယၢတ်ႇၼမ်ႉၵွပ်ႈမူၺ်မၼ်းၼႃႇ ႁဵတ်းပွႆးမုၼ်သိူဝ်းႁေလူးလူးၼႃႇ။ ပိူၼ်ႈလိုပ်ႈသူသၢႆႉ လိုပ်ႈသူၶႂႃ ပိူၼ်ႈဝႃႈပၢင်တၢႆသူ သူတေမႃးႁဵတ်းပွႆးပျေႃႇမုၼ်သိူဝ်းၼႆ ငိူဝ်ႈႁေ ငိူဝ်ႈမီးထႅင်ႈဢႃႈ။ ၼႃႇ ပွႆးဢႃႈ ပေႃးလူတ်းလႆႈၵေႃႈ လူဝ်ႇလႆႈလူတ်း၊ ပေႃးယွၼ်ႇယႅၼ်းလႆႈၵေႃႈ လူဝ်ႇလႆႈယွၼ်ႇယႅၼ်း ၼႆၼၼ်ႉၼေႃႈ။ ယွၼ်ႉပိူဝ်ႈမိူင်းတႆး ပဵၼ်ၽိုၼ်းပဵၼ်ၾႆးဢႃႈ ဝၼ်းမိူဝ်ႈၼႆႉၼႃႇ ၼေႃႈ။ ယွၼ်ႉပိူဝ်ႈဝႃႈ မိူင်းတႆး ပဵၼ်ၽိုၼ်းပဵၼ်ၾႆး ပဵၼ်ၼမ်ႉႁူၼမ်ႉတႃ ၸိုဝ်ႈဝႃႈ သႃႇယႃႇ မိူၼ်မိူဝ်ႈၵူႈပွၵ်ႈ ပွၵ်ႈမိူဝ်ႈႁဝ်းၵေႃႈလဵၵ်ႉၼၼ်ႉၼႃႇ၊ မိူဝ်ႈႁဝ်းၵေႃႈလဵၵ်ႉတႄႉ ဢူဝ်ႈ ပျေႃႇၼႃႇ။ ၶႂ်ႈမီးပွႆးဢႃႈ ၶႂ်ႈႁႂ်ႈမီးပွႆး ၵူႈဝၼ်း ၵူႈဝၼ်းၵေႃႈၼေႃႈ။ ပေႃးထိုင်ၶဵတ်ႇပၢၼ်မႂ်ႇမႃးလဵဝ်ၼႆႉ လႆႈယိုဝ်းၵၼ်ၼႂ်းဝဵင်းဝႃႈ ယိုဝ်းၵၼ်ၸွမ်းၼႂ်းဝၢၼ်ႈၼႂ်းၼႃးဝႃႈၼေႃႈ။ ဢမ်ႇတွၼ်ႈႁၼ်ၵူႈပွၵ်ႈတႄႉ ႁဝ်းဝႃႈႁၼ်ပိူၼ်ႈယိုဝ်းၵၼ်ၸွမ်းလွႆဢႃႈ ၵွၼ်းပုၵ်းၵုၺ်သုင်သုင်သင်သင်ၼေႃႈ ပိူၼ်ႈယိုဝ်းၵၼ်ၸွမ်းလွႆဢႃႈ။ ဢၼ်ၼၼ်ႉမႃးႁႆႇၼႂ်းဝဵင်းဝႃႈ ၼေႃႈ။ ၸုမ်းသိုၵ်းတႆးႁဝ်းဝၼ်းႁႆႈတႄႉ ၼႃႈဢူၵ်းႁဵတ်းတမ်ႇတိူင်း ႁိူင်းဝၼ်းၵေႃႈ ႁိူင်းဝၼ်းၼေႃႈၵႂႃႇ ၸင်ႇဝႃႈႁိုဝ် မိူဝ်ႈလဵဝ်တႄႉ ဢမ်ႇႁိူင်း ပိူၼ်ႈပၵ်းၵိူင်းၵႂႃႇတၢင်းတူၵ်းၵေႃႈ ၵိူင်းတၢင်းတူၵ်း၊ ပိူၼ်ႈပၵ်းၵႂႃႇၵိူင်း ႁႂ်ႈၵိူင်းတၢင်းဢွၵ်ႇၵေႃႈ ၵိူင်းၵႂႃႇတၢင်းဢွၵ်ႇဝႆႉဢႃႈ။ ပဵၼ်မၢၵ်ႇၶီႈလုင်းပႃးၼႆႉ ဝၼ်းမိူဝ်ႈၼႆႉ သိုၵ်းတႆးဝၼ်းႁႆႈၼႆႉၼႃႇ ပဵၼ်မၢၵ်ႇၶီႈလုင်း ပိူၼ်ႈပိၵ်ႉလဵၼ်ႈၼႆႉ ယွၼ်ႉဝႃႈမီးၵွင်ႈမီးယၢင် ယွၼ်ႉပိူဝ်ႈဝႃႈမီးဢႃႇၼႃႇဢေႃးၸႃႇသင် ယွၼ်ႉပိူဝ်ႈဝႃႈသူငိူဝ်ႈ ႁဝ်းလႆႈဝႃႈငိူဝ်ႈၵူၺ်းယဝ်ႉဝႃႈ ပိူဝ်ႈသူ ပိူဝ်ႈၵူဝ်ၵူၼ်းမိူင်းဝႃႈသူငိူဝ်ႈ သူၵေႃႈပိၼ်ႇပႅတ်ႈၵူၼ်းလူင်သူဝႃႈ ဢၼ်ထဝ်ႈထဝ်ႈထဵဝ်ႈထဵဝ်ႈ ဢၼ်ႁူမ်ႈႁၢင်ၸိူဝ်းၼၼ်ႉ ဢဝ်ဢွၵ်ႇပႅတ်ႈႁေလႃႈ မၼ်းထူးသင် ဢဝ်ပိူၼ်ႈဝႃႈလဵၼ်ႈၵူၺ်း ဢဝ်ၵူၼ်းမိူင်းဝႃႈၵူၺ်းယဝ်ႉဝႃႈတႃႉ ယွၼ်ႉပိူဝ်ႈသူဢမ်ႇႁဵတ်းပၼ်လွင်ႈထုၵ်ႇမႅၼ်ႈ ၼေႃႈ ယွၼ်ႉပိူဝ်ႈဝႃႈ သူဢမ်ႇမီးတၢင်းယိူင်းဢၢၼ်းယိူင်းမၢႆသင်၊ ယိူင်းမၢႆသူ လူဝ်ႇၵဵပ်းၶွၼ်ႇႁႂ်ႈၵိၼ်ၼႆၵူၺ်းၼႃႇ ယိူင်းမၢႆသူ ၼႃႇ။ ဢဝ်လုၵ်ႈၼွင်ႉပွင်ပၢႆးၼႆႉ ႁႄႉႁဵတ်းႁူဝ်ႉသူၼႆႉၼႃႇ ၼႆႉၼႃႇ ပိၼ်ႇလႃႈ ပိၼ်ႇပႅတ်ႈလႃႈၼႃႇ ထဝ်ႈထဝ်ႈထဵဝ်ႈထဵဝ်ႈ ၵူၼ်းႁူမ်ႈႁၢင်ၸိူဝ်းၼႆႉ ပေႃးလူဝ်ႇၵႂႃႇမိူင်းၽႂ်မိူင်းမၼ်းၼေႃႈ ပိၼ်ႇပႅတ်ႈ ဢဝ်ဢၼ်ၵူၼ်းလၵ်းလၵ်းလႅမ်လႅမ် လႅတ်းလႅတ်းသႅဝ်းသႅဝ်း ၸိူဝ်းၼႆႉၶိုၼ်ႈမႃးလႃႈ။ ဢၼ်ၸႃႉႁၵ်ႉ ဢၼ်ၸိူဝ်ႉၸၢတ်ႈ ဢၼ်တေႁဵတ်းပၼ် တႃႇဢဝ်ႁဵတ်းၼႃႈဢူၵ်း ႁဵတ်းတမ်ႇတိူင်းပၼ် တႃႇၵူၼ်းမိူင်း ဢၼ်ၸႅတ်ႈဢၼ်မၼ်ႈၼၼ်ႉ ဢဝ်ၸိူဝ်းၼႆႉမႃးႁဵတ်းလႃႈ။ မီးတင်းၼမ်ၵေႃႈ ၼႂ်း SSPP ၶဝ်ၵေႃႈၼႃႇ ဢဝ်ၸိူဝ်းၼႆႉမႃးႁဵတ်းလႃႈ။ ဢၼ်ယုၵ်းယုၵ်းယႅၵ်းယႅၵ်းၵေႃႈ ၶၢတ်ႇၶၢတ်ႇၶိတ်ႇၶိတ်ႇ ၸိူဝ်းၼႆႉ ပႅတ်ႈပႅတ်ႈမူတ်းမူတ်း ဢမ်ႇထူးသင်။ မၼ်းမီးဢွၵ်းဢေႃ ဢွၵ်းဢေႃၶမ်ပၢၼ်ႇယဝ်ႉဢႃႈ ဢွၵ်းဢေႃထိုင်ၼႃႇ မၼ်းတၼ်းယဝ်ႉဢႃႈ။ ပီပွင်း 59 ပီယဝ်ႉဢႃႈ မၼ်းထူးသင်ယဝ်ႉဢႃႈ။ 59 ပီယဝ်ႉ မၼ်းထူးသင်ယဝ်ႉဢႃႈ။ ဢဝ်ဢၼ်လႅတ်းလႅတ်းသႅဝ်းသႅဝ်းမၼ်းၼၼ်ႉၼႆႉ ဢၼ်ၶႅၼ်ႇၶႅၼ်ႇမၼ်းၵေႃႈမီးဢႃႈ။ ဢဝ်ၼႆႉမႃးႁဵတ်းလႃႈ လႄႈၵူဝ်ပိူၼ်ႈဝႃႈသူတိတိၵေႃႈ ဝႃႈၼႆႁႃႉၼႃႇ။ ယွၼ်ႉပိူဝ်ႈသူငိူဝ်ႈ ၸွင်ႇပိူၼ်ႈဝႃႈၼႆႉ၊ ယွၼ်ႉပိူဝ်ႈသူဢမ်ႇႁဵတ်းပၼ်ၵၢၼ်တႆးၼႆႉ ၸွင်ႇပိူၼ်ႈဝႃႈၼႆႉဝႃႈၼႃႇ။ ၸွင်ႇၵူၼ်းမိူင်းဝႃႈ ႁဝ်းပဵၼ်ၵူၼ်းမိူင်းၵူၺ်း၊ ၼင်ႇႁိုဝ်ႁႂ်ႈၵူၼ်းမိူင်းႁဝ်း ပေႃးလႆႈၶႅမ်ႉသႃႇၼႆ ႁဝ်းၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၶႅမ်ႉသႃႇ၊ ၶႂ်ႈႁႂ်ႈၵူၼ်းမိူင်းႁဝ်းလႆႈယူႇလီၵိၼ်လီ၊ ၵႃႉဢွင်ႇၶၢႆမၼ်း ႁႂ်ႈငိုၼ်းတွင်းၶွၼ်ႈမႃးလႆမႃး ႁဝ်းၶႂ်ႈၸိူင်ႉၼႆၵူၺ်း။ လူဝ်ႇမဵဝ်းၼႆႉၵူၺ်း။ ပႄႉၵိၼ်ၵူၼ်းမိူင်းတီႈၼႆႈဝႃႈ တပ်ႉၵူၼ်းမိူင်းၵႃႈၼႆႈ တပ်ႉၽူႈယႂ်ႇၵူၼ်းလူင်ၵႃႈၼႆႈ ၸဝ်ႈသြႃႇၵႃႈၼႆႈ ၵျွင်းၵႃႈၼႆႈ ၵျွင်းၵႃႈၼႆႈ မႃးၶႂ်ႈငိၼ်းမဵဝ်းၼႆႉ မၼ်းၶိုၼ်ႈယႂ်ႇၼႃႇ။ ဢဝ်ဢၼ်ႁၵ်ႉၵၼ် ၸိူဝ်ႉၸၢတ်ႈ ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉ မႃးႁဵတ်းလႃႈၼႃႇ။ ႁူသူၵေႃႈ တေလႆႈယဵၼ်ၵႂႃႇဝႃႈ တေဢမ်ႇလႆႈငိၼ်းယဝ်ႉဝႃႈၼႃႇ။ ၵူၼ်းမိူင်းၶၢင်းယၢပ်ႇၽိုတ်ႇ ၸိူဝ်းၼႆႉ တေဢမ်ႇမီး၊ သူၵေႃႈ တေဢမ်ႇလႆႈလၵ်ႉလႆႈယဝ်ႉဝႃႈ။ ပႅတ်ႈပႅတ်ႈဢႃႈ ၶႆႇ ယုၵ်ႉယၢၵ်ႈ ဢၼ်ၵဝ်ႇၵဝ်ႇ ဢၼ်ယုၵ်ႉယုၵ်ႉၶတ်းၶတ်း ၸိူဝ်းၼၼ်ႉ ထိုမ်ႈပႅတ်ႈဢႃႈ။ ဢဝ်ဢၼ်မႂ်ႇမႂ်ႇမႃးလႃႈၼႃႇ မႃးတႅၼ်းလႃႈ။ ပေႃးလၢတ်ႈၶိူဝ်းၵၢၼ်ၽွမ်ႉႁူမ်ႈၼႆ TNLA ၸုမ်း TNLA ၼႃႇ ၶေႃႈမႅၼ်ႉမႃးၸိူင်ႉၼႆ ဢမ်ႇၽွမ်ႉမႃး ၶႂ်ႈႁူႉၵေႃႈ ၶဝ်ၵူဝ်ဢမ်ႇလႆႈယူႇၼႃႇ ၶဝ်ၵူဝ်ဢမ်ႇလႆႈယူႇၼႂ်းမိူင်းတႆးၼႃႇ။ ယူႇလႆႈယူႇၼႂ်းမိူင်းတႆးၼႃႇ ၶဝ်တေဢမ်ႇလႆႈ လွတ်ႈလွတ်ႈလႅဝ်းလႅဝ်းၼႃႇ။ ၶဝ်ၵူဝ်ဢမ်ႇလႆႈၵဵပ်းၵိၼ်ၶွၼ်ႇၼမ်ၼမ်ၼႃႇ။ ယွၼ်ႉပိူဝ်ႈၼၼ် ၶဝ်ၵူဝ်တႆးၵၼ် ၽွမ်ႉၵၼ်မၼ်းမိူဝ်ႈၼႆႉၼႃႇ။ ၽႂ်ၽႂ်ၵေႃႈယဝ်ႉ ၶႂ်ႈတႆးၽွမ်ႉၵၼ်ၵူၺ်း ဢမ်ႇၶႂ်ႈႁႂ်ႈတႅၵ်ႇယႅၵ်ႈၵၼ်ၼေႃႈ။ သူဢမ်ႇပိၼ်ႇလူး ဢမ်ႇပိၼ်ႇပၢႆးဝူၼ်ႉမႂ်ႇမႂ်ႇလူး ဢဝ်ပၢႆးဝူၼ်ႉၵဝ်ႇၵဝ်ႇတႄႉတႄႉၵူၺ်းဝႃႈ မၼ်းၶိုၼ်ႈယႂ်ႇလႆႈ။ ၵူၼ်းၵေႃႈယွမ်းၵႂႃႇ ယွမ်းၵႂႃႇတႄႉတႄႉၵူၺ်းၼႃႇ ႁဵတ်းၼႆၵေႃႈယဝ်ႉဝႃႈၼႃႇ။ ပေႃးသူၵဵပ်းၵႂႃႇၵေႃႈ ယွမ်းဢဝ်ၼႃႇၼႆႉ။ သူဢမ်ႇဢဝ်ဝၢၼ်ႈဢဝ်မိူင်း ၵူၼ်းယွမ်းလၢႆ ပိူၼ်ႈဢဝ်တၢႆလၢႆလၢႆလူး။ ၵမ်းပိူၼ်ႈလၵ်ႉမူၵ်းယိုဝ်းႁေဝႃႈ၊ ၵမ်းမႃးပိူၼ်ႈႁႅမ်တၢႆႁေဝႃႈ၊ ၵမ်းမႃးပိူၼ်ႈပေႃႉတၢႆႁေဝႃႈ၊ ၵမ်းပိူၼ်ႈဢဝ်ၵွင်ႈ တပ်ႇၶီႈငႅပ်ႉဝႃႈ ၸိူင်ႉၼႆ ၸိူင်ႉၼႆၼႃႇ။ ၽၢၵ်ႇထိုင်ဝႆႉ မႄႈ SSPP ဝၼ်းႁႆး ပဵၼ်ၵူၼ်းလူင်သူလႃႈၼႃႇ။ ၶႂ်ႈၽၢၵ်ႇထိုင်ၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ၊ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၸွႆႈသျႄးပၼ်ၽွင်ႈၼႆၶႃႈၼႃႈ။ ဢမ်ႇၸႂ်ႈဝႃႈလႆႈၵိၼ်ဢီႈသင်ၶႃႈၼေႃႈ၊ ၽဵတ်ႉၼႆၶႃႈၼႃႈ၊ ၶႃႈဢမ်ႇမီးသင်။ မၼ်းပိတ်း ၵၢၼ်မွင်းႁဵၼ် ဢၼ်ပိူၼ်ႈတူၺ်းၼၼ်ႉၶႃႈၼႃႈ။ သျႄးပၼ်ၽွင်ႈၼႆၶႃႈၼေႃႈ။ ပေႃးဝႃႈဢမ်ႇၵျိူၵ်ႈၼႆၵေႃႈ ဝၢႆးလင်မႃးၵေႃႈ လူပ်ႉပႅတ်ႈၶိုၼ်းၵေႃႈ ဢမ်ႇပဵၼ်သင်။